မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 30 ၼႆၶႃႈၼေႃႈ 1 လိူၼ် ပီ 2025 ၶႃႈ။ မိူဝ်ႈၼႆႉၵေႃႈ တေဢဝ်ၶၢဝ်ႇငၢဝ်း ဢၼ်ၸွမ်းလႅၼ်လိၼ်တႆးထႆး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်းပီ 2025 ၼႆႉၶႃႈၼႃႇ ဢၼ်ၼႆႉၵေႃႈ ၶႂ်ႈၽၢၵ်ႇၽၢင်ႉထိုင် ၼႂ်းၸုမ်း RCSS ၶႃႈၶႃႈ ၸွမ်းလႅၼ်လိၼ်ႁိုဝ် ဢမ်ႇၼၼ် ၼႂ်းမိူင်းတႆးပတ်းပိုၼ်ႉ ၼႆၶႃႈၼေႃႈ။ ဢၼ်တီႈ RCSS ၶႃႈ ယူႇႁွတ်ႈထိုင်ၵႂႃႇၵူႈတီႈၼၼ်ႉ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်မီးၶၢဝ်ႇၽၢႆႇထႆး ပိူၼ်ႈဢွၵ်ႇမႃးဝႆႉဝႃႈ ဝႃႉတႃႇတေထွႆဢွၵ်ႇၼႂ်းလႅၼ်လိၼ်ၼၼ်ႉ တေဢမ်ႇၸႂ်ႈလွင်ႈငၢႆႈ ၼႆၶႃႈၼေႃႈ။ တေဢမ်ႇၸႂ်ႈလွင်ႈငၢႆႈလႄႈ ဢၼ်ႁႅင်းသိုၵ်းလႄႈ ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ဝႃႉလႆႈႁွမ်ႁႅင်းမႃးၸိူဝ်းၼၼ်ႉ ၼႆၶႃႈၼေႃႈ။ ဢၼ်ပူၼ်ႉမႃးၶၢဝ်းတၢင်း 30 ပီပၢႆမႃးၼႆႉ လွင်ႈၵၢၼ်ၵႃႉပၢႆးမၢၵ်ႈမီး SSPP ယွၼ်းၼွမ်းၶႃႈ ၼႂ်းၸုမ်းသိုၵ်းဝႃႉၶဝ်ၼၼ်ႉ ပဵၼ်လွင်ႈဢၼ်ႁဵတ်းၽိတ်းပၵ်းပိူင်မၢႆမီႈ လုမ်းၵမ်ႇၽႃႇ လႄႈ ႁဵတ်းယႃႈမႃႉ ယႃႈဢီး ယႃႈၶေႇတႃႇမိၼ်း သင်သိင်ႇၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉလႄႈ ဢၼ်တီႈႁူင်းတူမ်ႈယႃႈၶဝ် ယူႇဝႆႉတီႈၸွမ်းလႅၼ်လိၼ်ၸိူဝ်းၼႆႉ ဢၼ်ၼႆႉမၼ်းတေမီးလွင်ႈတုမ်ႉတိူဝ်ႉတင်း RCSS ဢမ်ႇႁၢင်ႉၶႃႈ။ ၵွပ်ႈၼၼ်လႄႈ သင်ဝႃႈ RCSS ႁဝ်းၶႃႈ ဝႆႉသတိမၢင်မၢင်ၼႆၸိုင် ၵူႈၵေႃႉပေႃႉၼၼ်ႉယူႇၸမ် ၵေႃႉၸွႆႈသမ်ႉယူႇၵႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇၽၢင်ႉထိုင် ၼႂ်းၸုမ်း RCSS ၶဝ် ၵူႈၸဝ်ႈၵူႈတူၼ်ၵူႈပႃး ၵွပ်ႈပိူဝ်ႈဝႃႈ ႁၵ်ႉလႄႈ ၸင်ႇလၢတ်ႈ ၼႆၶႃႈၼေႃႈ။ ဢၼ်တီႈၶၢဝ်ႇၽၢႆႇထႆးဢွၵ်ႇမႃးၼႆႉ ဢၼ်ၵူၼ်းမုၼ်လၢင်ပၼ်ၸုမ်းဝႃႉ UWSA သမ်ႉပဵၼ်ၶႄႇ ၼႆၶႃႈၼေႃႈ။ ၵမ်းၼႆႉ ၶႄႇၼႆႉ တေၸႂ်ႉၸုမ်းၵႃႉယႃႈ ၸုမ်းႁဵတ်းယႃႈ ဢၼ်ၶႂ်ႈလႆႈမိူင်းတႆးယူႇၼၼ်ႉၼႆ ၶဝ်တေၸႂ်ႉၸုမ်းၼႆႉ ယႃႉထႅၵ်ႇဝၢၼ်ႈထႅၵ်ႇမိူင်း။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်မိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉၼႆ ၶႄႇဢုမ်ႇဢိုၼ်ၶဝ်ႈမႃးၵေႃႈၼမ်ယဝ်ႉ။ ၵူၺ်းၵႃႈ ၵမ်းၼႆႉသမ်ႉတေႁႂ်ႈဝႃႉ UWSA ဢၼ်ဢမ်ႇမီးတၢင်းတႄႇတီႈတေႃႇသူႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ ၵူၼ်းလူင်လႆႈလွတ်ႈ မိူၼ်ၸိူင်ႉၼင်ႇဝႃႈ ၵူၼ်းလူင်လႆႈလွတ်ႈ ၵူၼ်းဢွၼ်ႇၸၼ်ႉပႃႈတႂ်ႈတႄႉ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ဢၼ်ၼၼ်ႉတႄႉ တေယွမ်းတၢႆတႅၼ်းၽူႈဢွၼ်ႁူဝ် မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်ၼၼ်ႉႁိုဝ်ၼႆ ၶႃႈႁဝ်းၵေႃႈပႆႇႁူႉ။ ၵူၺ်းၵႃႈ ဢၼ်ၶဝ်ၸူႉႁွမ်ႁႅင်းသေ ယွၼ်းဢၶႂၢင်ႉထႆးဝႃႈ တႃႇ 3 လိူၼ် ၸင်ႇတေထွႆဢွၵ်ႇပႅတ်ႈမူတ်းမူတ်း ဢၼ်ဝႃႈၼၼ်ႉ တႃႇ 3 လိူၼ် တေထွႆဢွၵ်ႇတင်းမူတ်း ဢၼ်ဝႃႈၼၼ်ႉ တေပဵၼ်ၼႂ်းလိူၼ်ထီႉ 4 ၶႃႈၼေႃႈ။ တေပဵၼ်ၼႂ်းလိူၼ်ထီႉ 4 ၼႆႉ ႁႂ်ႈဢွၵ်ႇပႅတ်ႈၸွမ်းလႅၼ်လိၼ်မူတ်းၼႆ။ ၵူၺ်းၵႃႈ ဝႃႉၼႆႉ ဢမ်ႇလႆႈတူင်ႉတိုၼ်ႇ ဢမ်ႇလႆႈယၢႆႉၶူဝ်းၶွင်သင်ဢွၵ်ႇၵႂႃႇသေဢိတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းထႆးပိူၼ်ႈ တၢင်းၶၢဝ်ႇၽၢႆႇထႆးပိူၼ်ႈ လႆႈဢွၵ်ႇဝႆႉဝႃႈ ဝႃႉတေမီးႁႅင်းယႂ်ႇမွၵ်ႈႁိုဝ် လႄႈ တေသူႈမိူင်းဢၼ်ပဵၼ် ပရႃႉၸႃႇထိပတႆး လႄႈ မိူင်းဢၼ်ၵွၼ်းၶေႃၼၼ်ႉယူႇႁိုဝ်ၼႆ ၶဝ်ၵေႃႈပဵၼ်ၸုမ်းၵုမ်ႇၼွႆႉၵုမ်ႇၼိုင်ႈၵူၺ်းၼႆ ဢၼ်ၼၼ်ႉၶႃႈၼႃႇ။ ၵမ်းၼႆႉ ဢၼ်တီႈတၢင်းၽၢႆႇထႆးပိူၼ်ႈၵူဝ်ယူႇၼႆႉၼႆ ၵူဝ်တင်းၶႄႇၼႆၶႃႈၼေႃႈ။ ၵူဝ်ၶႄႇၼႆႉ ဢီးႁႅင်းလူင်းမႃးၼႆ။ ၵွပ်ႈၸိူင်ႉၼၼ်လႄႈ တေလႆႈဢုပ်ႇတူၺ်းၵူႈမူႇၵူႈၸုမ်း မိူၼ်ၸိူင်ႉၼင်ႇ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼၼ်ႉၼႆ ဢၼ်ဢမ်ႇတိုၵ်း ဢၼ်ဢမ်ႇယိုဝ်းၽႂ်လႄႈ ဢၼ်ၸုမ်းၵေႃႇၵၢၼ်ႁၢႆႉၶဝ် လမ်းတိုၵ်းလမ်းယိုဝ်းယူႇၼႆႉၼႆ တေမီး ယၢင်း ယဝ်ႉၵေႃႈတႆး ဢၼ်လႆႈႁၼ်ႁၼ်ယူႇၶႃႈၼေႃႈ။ တေမီးယၢင်းလႄႈတႆး ဢၼ်ၶိုၼ်ႈၸိုဝ်ႈဝႃႈ RCSS SSA ၼၼ်ႉၶႃႈၼေႃႈ။ ဢၼ်ၼႆႉၵူၺ်း မိူၼ်ၸိူင်ႉၼင်ႇ ရၵ်ႉသၢၼ်ၼိူဝ် ဢၼ်ၶဝ်ဝႃႈ ၸုမ်း SSPP ရၵ်ႉသၢၼ်ၼိူဝ်ၼၼ်ႉ မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ်ၼႆႉၵေႃႈ ယူႇၼႂ်းၸုမ်းၵေႃႇၵၢၼ်ႁၢႆႉ ယူႇၼႂ်းၸုမ်းၵေႃႇၵၢၼ်ႁၢႆႉ။ ယဝ်ႉၵေႃႈ ဢၼ်ယူႇၼႂ်းၸုမ်းၵေႃႇၵၢၼ်ႁၢႆႉၼႆႉ သမ်ႉမီးၽႂ်လၢႆလၢႆလႃႇၼႆ ဢၼ်တီႈယူႇၼႂ်းၸုမ်းၵေႃႇၵၢၼ်ႁၢႆႉၼႆႉ မိူၼ်ၸိူင်ႉၼင်ႇ TNLA MNDAA SSPP UWSA AA ၼႆၶႃႈၼေႃႈ။ ဢၼ်ၼႆႉ ပိူၼ်ႈမၵ်းမၼ်ႈဝႆႉ ပဵၼ်ၽူႈၵေႃႇၵၢၼ်ႁၢႆႉၶႃႈ။ ၽူႈၵေႃႇၵၢၼ်ႁၢႆႉ ၸိူင်ႉႁိုဝ်လႃႇၼႆ ၶဝ်ၸိူဝ်းၼႆႉ မိူၵ်ႈတေႃႇၵူၼ်းမိူင်း ႁဵတ်းၵႅၵ်ႉတေႃႇၵူၼ်းမိူင်းၶႃႈ။ ယဝ်ႉၵေႃႈ ၶႂ်ႈၶၢၵ်ႈၼႃႈတီႈ မိူၼ်ၸိူင်ႉၼင်ႇ ၼႂ်းမိူင်းတႆးၼႆႉ ဝႃႉတႂ်ႈတင်းဝႃႉၼိူဝ် ဢၼ်ဝႃႈၼၼ်ႉ မိူဝ်ႈလဵဝ်ၼႆႉ ၶဝ်မႃးၸုင်ၸၼ်ဢဝ်ၸုမ်းၼႆႉႁေ တႃႇတေတိုၵ်းၶိုၼ်း RCSS ဢၼ်ပဵၼ်တႆးၸႅတ်ႈၼၼ်ႉၶႃႈၼေႃႈ။ ဢၼ်တႆးတူႉတႄႉ ၵႂႃႇပဵၼ်ၸႂ်ၶဝ်ယဝ်ႉၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ ဢၼ်ၼႆႉၶႃႈၼႃႇ။ ပေႃးဝႃႈပဵၼ်ၸိူင်ႉၼၼ်မႃးၼႆ ႁဝ်းႁႃးၼင်ႇၵၼ် ပဵၼ်ၸိူင်ႉႁိုဝ်လႃႇၼႆ ႁၼ်တႂ်ႈတႃယဝ်ႉ ဝူၼ်ႉၸိူင်ႉႁိုဝ် ၸဵၼ်းၸႃးၸိူင်ႉႁိုဝ် တေယၢပ်ႇၽိုတ်ႇၸိူင်ႉႁိုဝ် တေၵိၼ်းၸႂ်ၸိူင်ႉႁိုဝ်ၼႆ ဢမ်ႇပႆႇႁူႉလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ဝႃႉ UWSA ၼႆႉ ပိူၼ်ႈတိုၼ်းမၵ်းမၼ်ႈဝႃႈ ပဵၼ်ၽူႈၵေႃႇၵၢၼ်ႁၢႆႉ ပဵၼ်ၵူၼ်းၵႃႉယႃႈလူင် ဢၼ်ထီႉသၢမ် ၶွင်လုမ်ႈၵမ်ႇၽႃႇ။ မိူင်းဢၼ်တီႈၵႃႉယႃႈယႂ်ႇသေပိူၼ်ႈၼႆႉ တေပဵၼ်မိူင်းဢၼ်ပဵၼ်မိူင်းၵလႃး ဢၼ်ၵၢင်ၶူၼ်ၶူၼ်ၼၼ်ႉၶႃႈၼေႃႈ။ မိူင်းဢီႈသင်ၵေႃႈ မိူင်းဢီႇရၢၼ်ႇ ၼႆၶႃႈၼေႃႈ။ ဢၼ်ထီႉသွင်ၼႆႉ တေပဵၼ်မိူင်းလႂ်တႄႉ ၶႃႈၵေႃႈ ဢမ်ႇပေႃးလႆႈႁူႉတႄႉတေႃႈ ၼႆၶႃႈၼေႃႈ။ မိူင်းထီႉသၢမ်တႄႉ တေပဵၼ်ဝႃႉ UWSA ၼႆၶႃႈ။ ဢၼ်ႁဵတ်းယႃႈဢွၵ်ႇၶၢႆၼႂ်းလုမ်ႈၵမ်ႇၽႃႇၼႆႉ ပဵၼ်ဢၼ်ထီႉသၢမ်ၶႃႈ။ ၵွပ်ႈသင်လႄႈ ၶႄႇလွၵ်ႇၸႂ်ႉၶဝ်လႃႇၼႆ ၶႄႇလွၵ်ႇၸႂ်ႉၶဝ်ၼၼ်ႉ ထဝ်ႈထၢင်ႇဝႃႈ ၶႄႇတေဢဝ်ဢယေးၶဝ်လႆႈ ၶႄႇတေဢဝ်ဢယေးၶဝ်လႆႈ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈၶဝ် ၶႄႇၸႂ်ႉၶဝ်ဢွင်ႇယဝ်ႉ ပေႃးၼႆၸိုင် ပိူၼ်ႈၵေႃႈတေဝိပ်ႇ မၢၼ်ႈၵေႃႈတေဝိပ်ႇ ၶႄႇၵေႃႈတေဝိပ်ႇ တေၵႃႈလႆႈႁၢႆမိူၼ်ၸိူင်ႉၼင်ႇ ၶုၼ်သႃႇၼၼ်ႉၵူၺ်း။ ၶုၼ်သႃႇလႆႈၶႄႇဝၢင်းၵွင်ႈပၼ်မၢၼ်ႈ မိူၼ်ၸိူင်ႉၼင်ႇဝႃႉ UWSA ၵေႃႈ ၼႂ်းဝၼ်းမိူဝ်ႈၼႆႉ လဝ်ႈပၢၼ်ႇဝႃႉၼၼ်ႉ မီးဝႆႉ ဢၼ်ယိပ်းငိုၼ်းမၢၼ်ႈၼမ်သေပိူၼ်ႈၼႆႉ မီးႁႃႈၵေႃႉၼႂ်းမိူင်းမၢၼ်ႈ။ ဢၼ်ၼႆႉလႄႈ မၢၼ်ႈၵူဝ်ဢၼ်ၼႆႉ မၢၼ်ႈၵူဝ်ၸုမ်းဝႃႉ ၸုမ်းသထေးဝႃႉ ဢၼ်ယူႇဝႆႉၼႂ်းမိူင်းမၢၼ်ႈၼၼ်ႉ ၼႂ်းဝၼ်းမိူဝ်ႈၼႆႉလႄႈ ဢမ်ႇပႆႇၸၢင်ႈႁဵတ်းႁိုဝ်။ ၵူၺ်းၵႃႈ ပေႃးထိုင်လွၵ်းမၼ်းမႃးတႄႉတႄႉၼႆ ပိူၼ်ႈတေဝိပ်ႇဝႃႉၼႆႉ ႁႂ်ႈဝၢင်းၵွင်ႈၶိူင်ႈၵၢင်ႇတင်းမူတ်းၶႃႈ ၼႃႇ။ မိူၼ်ၸိူင်ႉၼင်ႇ ပုၼ်ႈပၢၼ်ၶုၼ်သႃႇၼၼ်ႉၼႃႇ။ သင်ဝႃႈပၢၼ်ၶုၼ်သႃႇ မိူၼ်မိူဝ်ႈပၢၼ်ၶုၼ်သႃႇၼၼ်ႉၼႆ မိူၼ်ၸိူင်ႉၼင်ႇ ၸဝ်ႈယွတ်ႈသိုၵ်း ဢမ်ႇယွမ်းဝၢင်းၵွင်ႈ ဢၼ်တိုၵ်းဢဝ်ၶိုၼ်းမိူင်း ႁႂ်ႈမၼ်းၵွၼ်းၶေႃၼႆ ဢၼ်ၼႆႉ ၸဝ်ႈယွတ်ႈသိုၵ်းၵေႃႈ ယၢမ်ႈယူႇၸွမ်းၶုၼ်သႃႇ ယၢမ်ႈယူႇၸွမ်းၸဝ်ႈၵွၼ်းၸိူင်းမႃး တႄႇမိူဝ်ႈမၼ်းၸဝ်ႈၵေႃႉလဵၵ်ႉ။ ဢၼ်ၼႆႉလႄႈ တႃႇတေ ဢၼ်ပဵၼ်ၸုမ်းရၵ်ႉသၼ်ႇၼိူဝ်ႁိုဝ် SSPP ၶဝ်ၼႄဝႃႈ ၸဝ်ႈယွတ်ႈသိုၵ်း ပဵၼ်ၽူႈၵေႃႇၵၢၼ်ႁၢႆႉ ပဵၼ်ၵူၼ်းယႃႉဝၢၼ်ႈယႃႉမိူင်းဝႃႈၼၼ် ဢမ်ႇၸႂ်ႈလွင်ႈတႄႉ။ ပေႃးဝႃႈလွင်ႈတႄႉတႄႉၼၼ်ႉၼႆ ၼႂ်းၸုမ်းၶူဝ်းၶဵဝ် SSPP ၼၼ်ႉ ပဵၼ်ၵူၼ်းယႃႉဝၢၼ်ႈယႃႉမိူင်း ပဵၼ်ၵူၼ်းယႃႉၸိူဝ်ႉယႃႉၶိူဝ်း ပဵၼ်ၵူၼ်းယႃႉၸိူဝ်ႉယႃႉၸၢတ်ႈၶႃႈ ၼႃႇ။ ပဵၼ်ၵူၼ်းၸိူင်ႉၼၼ်ၶႃႈဢေႃႈ ၶဝ်ၼႆႉ။ ၵွပ်ႈပိူဝ်ႈဝႃႈ ၶဝ်ႁဵတ်းၸိူင်ႉႁိုဝ်လႃႇၼႆ ၶဝ်ပဵၼ်ၵူၼ်းဢၼ်မေႃလႅၼ်မေႃၵဝ်း မေႃယႃႉႁႂ်ႈၵူၼ်းမိူင်းႁဝ်းလႆႈပၢႆႈ ယဝ်ႉၵေႃႈ ဢဝ်ၶူဝ်းၶွင်ႁိူၼ်းယေး ဢုတ်ႉၸႃႇပႅတ်ႉသေ ပိူၼ်ႈၸိူဝ်းၼၼ်ႉ သိမ်းဢဝ်မူတ်းမူတ်းႁေ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ မိူၼ်ၸိူင်ႉသီႇပေႃႉ ၼမ်ႉလၼ်ႈ ၼမ်ႉပွင်ႈၸိူဝ်းၼႆႉ ဢၼ်ပိူၼ်ႈပၢႆႈၸိူဝ်းၼၼ်ႉၶႃႈၼေႃႈ၊ ဢၼ်ပိူၼ်ႈပၢႆႈၶဝ်ၼၼ်ႉ ၶဝ်မိူဝ်းသိမ်းဢဝ်ၼႆႉ မိူၼ်ၸိူင်ႉၼင်ႇ ဝူဝ်းၵႂၢႆးပိူၼ်ႈၵေႃႈ ဢဝ်မႃးၶႃႈ မိူဝ်ႈလဵဝ်ၼႆႉ ဢဝ်မႃးပၼ်လုၵ်ႈမေးၶဝ်လဵင်ႉဝႆႉ တၢင်းမိူင်းၵိုင်ၼႆႉၶႃႈၼႃႇ။ ဢၼ်ၼႆႉမၼ်းပဵၼ်ၸိူင်ႉၼႆ။ ယဝ်ႉၵေႃႈ ဢၼ်ပဵၼ်ၶွင်ဝႃႉ UWSA ဢၼ်မႃးတင်ႈတပ်ႉဝႆႉတီႈၵၢတ်ႇၽုၺ်းမိူင်းၵိုင်ၼၼ်ႉ ပဵၼ်တပ်ႉယႂ်ႇၶဝ်လူင် ပဵၼ်တပ်ႉယႂ်ႇလူင်ဢၼ်ထႅင်ႈဢၼ်ၼိုင်ႈ။ ပေႃးဝႃႈ ၶႂ်ႈၵႂၢတ်ႇလၢင်ႉပႅတ်ႈ ပေႃးၼႆၸိုင် ပဵၼ်တီႈၵၢတ်ႇၽုၺ်းၼႆႉ ၵၢတ်ႇၽုၺ်းၼႆႉ မၼ်းတေမီးတၢင်းၶဝ်ႈလၢႆတၢင်းၼႆ ၶဝ်တိုၵ်ႉထၢမ်တူၺ်း ၽူႈလူင်ႉလႅၼ်ႇႁဝ်းၶဝ်ယူႇ။ ၵူၺ်းၵႃႈဝႃႈ တေၶဝ်ႈလႆႈလၢႆတၢင်းဝႃႈၼၼ် ဢမ်ႇလူဝ်ႇၸႂ်ႉႁႅင်းၵူၼ်းၼမ်ၶႃႈ လွင်ႈၼႆႉ ပေႃးၶႂ်ႈၽဝ်ပႅတ်ႈ ၼႃႇ ပေႃးဝႃႈဢမ်ႇၽဝ်ပႅတ်ႈတီႈၼႆႈၼႆ ၶဝ်တေပဵၼ်တီႈၸူႉႁႅင်းၵူၼ်းၶဝ် ၽႅၼ်ႉၵူၼ်းၶဝ်ၵႂႃႇတၢင်းၼၼ်ႉတၢင်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၸီႉလႆႈသဵၼ်ႈတၢင်းၵႃႈၼၼ်ႉ သင်ဝႃႈၽဝ်လႆႈတီႈၼႆႈၼႆ သင်ဝႃႈၽဝ်လႆႈတီႈၼႆႈၼႆ ၵိုတ်းထႅင်ႈတီႈၶႃႈ ၵိုတ်းထႅင်ႈတီႈလႂ်ၼႃႇၼႆ တီႈၸႄႈဝဵင်းလၢႆးၶႃႈ ၸႄႈဝဵင်းလၢႆးၶႃႈၼႆႉ ယူႇတီႈလႂ်လႃႇၼႆ ယူႇတၢင်းတၢၼ်ႇမွၵ်ႇ ဢၼ်ဝႃႈၼၼ်ႉၶႃႈ ပဵၼ်တီႈယႂ်ႇမၼ်း ၵူၺ်းၵႃႈဝႃႈ ဢမ်ႇယႂ်ႇတၢၼ်ႇတီႈၵၢတ်ႇၽုၺ်းမိူင်းၵိုင်ၶႃႈၼႃႇ ဢၼ်တီႈၸူႉႁႅင်းၵူၼ်းဝႃႉဝႆႉမိူဝ်ႈလဵဝ် ၼႂ်းဝၼ်းမိူဝ်ႈၼႆႉ ဢၼ်လူင်းမႃးတီႈ မႃးၵဝ်းယူႇတၢင်းၼမ်ႉၸၢင် ၽၢႆႇဢွၵ်ႇဝဵင်းလၢႆးၶႃႈ ဢၼ်ဝႃႈၼၼ်ႉ ၶဝ်လုၵ်ႉတီႈၼၼ်ႈမႃးၶႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်မႃးပိုၵ်း ဢၼ်ၶဝ်မႃး တႃႇတေပိၵ်ႉဢီးပႅတ်ႈ RCSS တေဢမ်ႇႁႂ်ႈၶဝ်ႈၸူးႁႃ တေဢမ်ႇႁႂ်ႈၶဝ်ႈဢုပ်ႇဢူဝ်းၵၼ်တင်း ၸုမ်းပၢင်ႇလႅင်းသႂ် ၸုမ်းပျီႇသူႉၸိတ်ႉပၢင်ႇလႅင်းသႂ်လႆႈၼႆ ၶဝ်ဢၢၼ်းမႃးၵဝ်း ဢၢၼ်းမႃးတဝ်ႁဵတ်းၸိူင်ႉၼၼ်ၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ပျီႇသူႉၸိတ်ႉပၢင်ႇလႅင်းသႂ်ၼႆႉ ပႆႇယွမ်းႁပ်ႉဢုပ်ႇ ၼႂ်းၸုမ်းဝႃႉ UWSA လႄႈ ၸုမ်းသိုၵ်းၶူဝ်းၶဵဝ် SSPP ၼၼ်ႉၶႃႈၼေႃႈ ပႆႇယွမ်းႁပ်ႉဢုပ်ႇလႄႈ ၶဝ်တေဝိပ်ႇႁႂ်ႈမၼ်းဢုပ်ႇလႆႈ မိူၼ်ၸိူင်ႉၼင်ႇ ၸုမ်း 758 ဝၢၼ်ႈပၢင်ႇလၢႆးၶႃႈ ဢၼ်ဝႃႈၼၼ်ႉၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ ၸုမ်းၸဵတ်း တပ်ႉၸုမ်း 758 ဝၢၼ်ႈပၢင်ႇလၢႆးၶႃႈ ဢၼ်ဝႃႈၼၼ်ႉ လႆႈႁဵတ်းၶီႈၶႃႈၶဝ်ၵႂႃႇယဝ်ႉ။ လႆႈႁဵတ်းၶီႈၶႃႈၸိူင်ႉႁိုဝ်ၼႃႇၼႆ ၵူၺ်းၵႃႈ ဢမ်ႇပႆႇလႆႈသူင်ႇႁႅင်းၵူၼ်းၵႂႃႇတိုၵ်းၸွႆႈၶဝ်။ ဢၼ်ၼႆႉတႄႉ ၶႂ်ႈလႆႈလွင်ႈၵိၼ်ယမ်ႉ ၶႂ်ႈလႆႈလွင်ႈဢၼ်ၼၼ်ႉဢၼ်ၼႆႉ ၶဝ်ႈသၢၼ်တႄႉ လႆႈဢဝ်သႂ်ႇသၢင်းပၼ်ၶဝ်၊ လွင်ႈၵိၼ်ယမ်ႉၼိူဝ်ႉဝူဝ်းၼိူဝ်ႉမူ လႆႈဢဝ်သႂ်ႇသၢင်းပၼ်ၶဝ်။ ဢၼ်ၼႆႉၶဝ်မိပ်ႇလႆႈၶႃႈ။ ၵွပ်ႈပိူဝ်ႈဝႃႈၼၼ်လႄႈ ႁႅင်းပၢင်ႇလႅင်းသႂ်ၼႆႉ မၼ်းယႂ်ႇဝႆႉ လႄႈ ပေႃႈထဝ်ႈပၢင်ႇလႅင်းသႂ်ၼႆႉၵေႃႈ ႁၵ်ႉလွင်ႈထုၵ်ႇမႅၼ်ႈၼႆလႄႈ ၸင်ႇဝႃႈ ၶဝ်တေဢၢၼ်းဢဝ်ပၢင်တိုၵ်းၼၼ်ႉ ယႃႉႁႂ်ႈပၢင်ႇလႅင်းသႂ်ၼႆႉ တင်း RCSS ၼႆႉ တႃႇတေၶဝ်ႈႁႃၵၼ် ဢုပ်ႇဢူဝ်းၵၼ်ယၢပ်ႇ ဢၼ်ၼႆႉၶႃႈၼႃႇ။ တေပဵၼ်ၸိူင်ႉၼၼ်။ ပေႃးဝႃႈ ၸုမ်းသိုၵ်းထႆးၶဝ်မၢင်ပႃးၼႆၸိုင် ၵမ်းၼႆႉ ၼႂ်းမိူင်းတႆးႁဝ်းၶဝ်ၵေႃႈ တိုၼ်းသုၵ်ႉၵႂႃႇႁွတ်ႈၵူႈတီႈၶႃႈ ၵမ်းၼႆႉၼႃႇ တိုၼ်းသုၵ်ႉၵႂႃႇႁွတ်ႈၵူႈတီႈ။ ဢၼ်ၼႆႉၵေႃႈ ၽၢၵ်ႇၾၢင်ႉထိုင် ပီႈၼွင်ႉၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ဢၼ်တီႈတေလႆႈ ၽၢတ်ႇယၢၼ် ႁိူၼ်းယၢၼ်ယေး လွင်ႈဢၼ်ၶုတ်းလုၵ်းပႅပ်ႉ သင်သိင်ၸိူဝ်းၼႆႉ လူဝ်ႇလႆႈႁၢင်ႈႁႅၼ်းတဵမ်ဝႆႉ ႁိူၼ်းၽႂ်ႁိူၼ်းမၼ်းၶႃႈ။ ယႃႇပေဝႃႈ ၼႂ်းၼႃႈတီႈ RCSS ႁဝ်းၶႃႈၼႆႉ လွတ်ႈၽေးလီၼႃႇၼႆ ယႃႇပေဝႃႈၶႃႈၼႃႇ။ ၼႂ်းၼႃႈတီႈပတ်းပိုၼ်ႉမိူင်းတႆးၼၼ်ႉ တေလႆႈဢွၼ်ၵၼ်ၶုတ်းလုၵ်းပႅပ်ႉဝႆႉလီလီၶႃႈ။ ၼႂ်းမိူင်းတႆးႁဝ်းၶႃႈၼၼ်ႉ သင်ဝႃႈ ထႆးၶဝ်တွၵ်ႇပၼ်ဝႃႉ ၸွမ်းလႅၼ်လိၼ်ၸိူဝ်းၼႆႉ ပေႃးၼႆၸိုင် ဝႃႉပဵၼ်ၸုမ်းၸၢဝ်းၶိူဝ်းဢွၼ်ႇၵူၺ်း။ ပေႃးၶဝ်ဢမ်ႇယွမ်းႁပ်ႉလႄႈ ပေႃးၶဝ်ဢၢၼ်းၸႂ်ႉၶႅင်ႇတႃႉႁႅင်းသိုၵ်းမိူင်းဢၼ်ၵွၼ်းၶေႃၼႆၸိုင် တေလႆႈႁူႉၵၼ်ယူႇ။ ဢၼ်ၼႆႉတႄႉ ႁဝ်းၶႃႈဢွၵ်ႇမႃးၽၢင်ႉၵၼ်ၵူၺ်း။ တေပဵၼ်ပၢင်တိုၵ်း ႁူဝ်ပၢၵ်ႇတဵမ်ႁႃႉၼႆ ဢမ်ႇပႆႇႁပ်ႉလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၸွမ်းၶႅပ်ႇလႅၼ်လိၼ်ၼႆႉ ဝႃႉၶဝ်ယူႇမႃး ၶဝ်တင်းၼပ်ႉ 10 ပီယဝ်ႉလႄႈ ထႆးၶဝ်ၵေႃႈဢမ်ႇႁဵတ်းသင်။ ၵူၺ်းၵႃႈ ၼႂ်းပွၵ်ႈၼႆႉၼၼ်ႉၼႆႉ ပဵၼ်လူင်ပွင်ၸိုင်ႈမိူင်းထႆးဢၼ်မႂ်ႇၼႆႉ ၶဝ်သမ်ႉၸင်းယႃႈမႃႉယႃႈၶၢဝ် ယႃႈၽိၼ်ႇၽိူၵ်ႇၼႃႁႅင်းလႄႈ ၼႂ်းဝၼ်းမိူဝ်ႈၼႆႉ ၵူတ်ႇလၢင်ႉလႆႈၵူႈဝၼ်းၶႃႈ ၺွပ်းလႆႈၵူႈဝၼ်း။ ၵူၺ်းၵႃႈဝႃႈ ၶဝ်ပႆႇၺွပ်းလႆႈတူဝ်ယႂ်ႇမၼ်းလႄႈ ၶဝ်ဢၢၼ်းႁႂ်ႈမၼ်းၺွပ်းလႆႈတူဝ်ယႂ်ႇမၼ်းလႄႈ မၼ်းၸင်ႇၵွႆႈၽဵဝ်ႈႁိုဝ်ၼႆ။ ဢၼ်ၼႆႉၵေႃႈ ၶႃႈၵေႃႈပႆႇႁူႉတႅတ်ႈတေႃး။ ၵွပ်ႈပိူဝ်ႈၼၼ်လႄႈ ၸုမ်းၵျႃႇၽႅၼ်ႇၵႃႇၽၢၼ်ႇသင်သိင်ၸိူဝ်းၼႆႉၼၼ်ႉ မၼ်းပဵၼ်ၸိူင်ႉႁိုဝ်လႃႇၼႆ ပဵၼ်ၸိူင်ႉႁိုဝ် ဢၼ်တီႈႁဵတ်းၵၢၼ် ဢၼ်ပဵၼ်ပီႈၼွင်ႉတႆးၶႃႈ ႁဵတ်းၵၢၼ်ၸွမ်းၵျႃႇၽၢၼ်ႇ ၸုမ်းၶႄႇမေႃလႅၼ်ၸိူဝ်းၼၼ်ႉၵေႃႈ သတိၶႃႈ။ ၼႂ်းဝၼ်းမိူဝ်ႈၼႆႉ ၸုမ်းသိုၵ်းၶႄႇၶဝ် ၸုမ်းသိုၵ်းၶႄႇၶဝ် ၼူၺ်ႇၶွမ်ႇမၢၼ်ႇတူဝ်ႇ သင်သိင်ၶဝ်ၸိူဝ်းၼႆႉ တေၶဝ်ႈမႃးၺွပ်းဢဝ်ၵူၺ်းၶႃႈၼႃႇ။ ဢမ်ႇၸႂ်ႈဝႃႈ တေၸႂ်ႉသိုၵ်းမၢၼ်ႈဢိူဝ်ႈ သိုၵ်းဝႃႉဢိူဝ်ႈ ၺွပ်းပၼ်ၼႆ ဢမ်ႇၸႂ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၶဝ်တေဢဝ်ၼူၺ်ႇၶွမ်ႇမၢၼ်ႇတူဝ်ႇၶဝ် ၼူၺ်ႇၵႃႉတၢႆၶဝ်ၼၼ်ႉၶႃႈၼႃႇၼေႃႈ ပိူၼ်ႈဝႃႈတႄႉ။ မိူၼ်ၸိူင်ႉၼၼ်ႁေၵေႃႈ တေၶဝ်ႈၵႂႃႇႁႃၺွပ်းၸုမ်းၵျႃႇၽႅၼ်ႇ။ ၵမ်းၼႆႉ ပေႃးၶဝ်ႈၵႂႃႇယဝ်ႉ ၺွပ်းလႆႈၽႂ် ဢမ်ႇဝႃႈတႆး ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ်သေဢမ်ႇဝႃႈ ၶဝ်တေဢဝ်သူင်ႇတူဝ်မိူဝ်းမိူင်းၶႄႇ မိူဝ်းပၼ်တၢမ်ႇတၢႆတင်းမိူင်းၶႄႇတင်းမူတ်း။ ဢၼ်ၼႆႉၵေႃႈ ၽၢၵ်ႇဝႆႉၶႃႈၼႃႇ ၽၢၵ်ႇဝႆႉၶႃႈ။ ၵွပ်ႈပိူဝ်ႈဢီးလူၵၼ်ၼႆ ၸင်ႇဢွၵ်ႇမႃးလၢတ်ႈၶႃႈၼႃႇ။ ပေႃးဝႃႈဢမ်ႇဢီးလူၼႆတႄႉ ၶႃႈၵေႃႈတေဢမ်ႇဢွၵ်ႇမႃးလၢတ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ႁႅင်းၵၢၼ်တႆးႁဝ်းၶႃႈ ဢၼ်ယူႇဝႆႉတၢင်းမိူင်းထႆးၼႆႉၵေႃႈ ယႃႇပေဝႆႉႁူဝ်မႃႇသုင်ၼႃလႃႉၶႃႈ။ ၵႂၢမ်းပိူၼ်ႈႁဝ်းတၢၼ်ႇလၢတ်ႈၵေႃႈလၢတ်ႈ ၵႂၢမ်းႁဝ်းတၢၼ်ႇလၢတ်ႈၵေႃႈလၢတ်ႈၶႃႈၼႃႇ။ ယႃႇပေႁဵတ်းတႆးလိုမ်းၸၢတ်ႈၼႃလႃႉၶႃႈ။ ၼႂ်းဝၼ်းမိူဝ်ႈၼႆႉ တႆးလိုမ်းၸၢတ်ႈၼမ်ၼႃႇၶႃႈ။ ဢမ်ႇဝႃႈလုၵ်ႈဢွၼ်ႇၵူၼ်းလူင် ဢမ်ႇဝႃႈၵူၼ်းထဝ်ႈ ပေႃးမိူၼ်မႃးတူၺ်းဝတ်ႉမၢႆၽၢင်ႁဝ်းတႄႉဝႃႈ ပဵၼ်ၵူၼ်းတၢင်ႇလၢဝ်ႉဢႃႈ ၽမႃႉ ၽမႃႉဝႃႈ။ ပေႃးႁဝ်းမႃးတူၺ်းၵမ်းၼႆႉ ၵႂၢမ်းထႆးၵေႃႈလၢတ်ႈပီ ၵႂၢမ်းတႆးၵေႃႈလၢတ်ႈၸႂ်ႈ ဢလူဝ်ႇ ၸိူဝ်းၼႆႉၵေႃႈ လီပိူဝ်ႇလီၸၢၼ်ႈၼႃႇ တႆးႁဝ်းၼႆႉၼႃႇ။ ယဝ်ႉၵေႃႈ ဢၼ်တီႈ တႃႇတေၵပ်းသိုပ်ႇၵၼ် တၢင်းၼၼ်ႉတၢင်းၼႆႉ ပဵၼ်ၸိူင်ႉၼၼ်ၸိူင်ႉၼႆ ၵႂႃႇၸိူင်ႉၼၼ်ၸိူင်ႉၼႆ ၼႆ မၼ်းၵေႃႈယၢပ်ႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းလႆႈယူႇတီႈၵတ်းတီႈယဵၼ်ၼႆႉ ႁဝ်းယႃႇ ဢၼ်ၸၢင်ႈပဵၼ်လုၵ်ႈဢွၼ်ႇဝႆႉလုၼ်းႁဝ်းၶႃႈ သင်သိင်ၸိူဝ်းၼၼ်ႉ ဢၼ်မႃးႁႃၵေႃႇလိူင်ႈၵေႃႇလၢဝ်ႉၸိူဝ်းၼၼ်ႉၵေႃႈ ႁႂ်ႈယူႇၵတ်းၵတ်းယဵၼ်ယဵၼ်ၶႃႈၼႃႇ။ ယႃႇပေၵႂႃႇႁႃၽိတ်းပိူၼ်ႈ ယႃႇပေၶႃမေႃးပိူၼ်ႈ။ တၢင်းႁၢႆႉၼၼ်ႉ ပိူၼ်ႈႁဵတ်းဝႆႉပၼ်ယဝ်ႉ၊ တၢင်းႁၢႆႉၼၼ်ႉ ပိူၼ်ႈႁဵတ်းဝႆႉပၼ်ယဝ်ႉႁႃႉ။ တီႈဢၼ်ႁဝ်းလူဝ်ႇႁၢႆႉၼၼ်ႉ ပိူၼ်ႈႁဵတ်းဝႆႉပၼ်ယဝ်ႉ။ ၵူၺ်းၵႃႈ တီႈၼႆႈ ဢၼ်ႁဝ်းမႃးႁႃၵိၼ်ယူႇၼႆႉ ယႃႇပေႁဵတ်းႁၢႆႉၶႃႈၼႃႇ။ ဢၼ်ၼႆႉၵေႃႈ ၽၢင်ႉဝႆႉ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈႁဝ်းဢွၵ်ႇမႃးလၢတ်ႈၼၼ်ႉၵေႃႈ ဢမ်ႇၸႂ်ႈဝႃႈ ၶႃႈႁဝ်းၸင်း ၶႃႈႁဝ်းၶႂ်ႈလႆႈၼႃႈ ၶႃႈႁဝ်းၶႂ်ႈလႆႈတႃ ဢွၵ်ႇမႃးလၢတ်ႈၶၢဝ်ႇ ႁူႉလွင်ႈႁူႉတၢင်းၼႆ။ ဢၼ်ၼၼ်ႉ မၼ်းယူႇတီႈပီႈၼွင်ႉၶဝ်ထွမ်ႇၵူၺ်းၶႃႈၼႃႇ။ မၼ်းယူႇတီႈပီႈၼွင်ႉၶဝ်ထွမ်ႇၵူၺ်း။ တႆးမၢင်ၵေႃႉၼႆႉ ပဵၼ်ၸႂ်ပိူၼ်ႈ တႆးမၢင်ၵေႃႉၼႆႉ ပဵၼ်ၸႂ်ပိူၼ်ႈဢႃႈ။ ပေႃးပိူၼ်ႈလႆႈၵိၼ်လႆႈလီၸႂ် ႁဝ်းၼင်ႇၵၼ်လႆႈၵိၼ်တႄႉ သမ်ႉၽိတ်းၸႂ်ဢႃႈ။ ဢၼ်ၼႆႉၼႃႇ တႆးႁဝ်းၼႆႉ မၼ်းပဵၼ်ၸိူင်ႉၼႆ ၵမ်ႈပႃႈၼမ်။ ပေႃးဝႃႈ တႆးၵမ်ႈပႃႈၼမ် ပဵၼ်ၸိူင်ႉၼႆ ပေႃးၼႆၸိုင် တႃႇတေဝႃႈ ႁဝ်းတေလွတ်ႈလႆႈယူႇတႂ်ႈၶီႈၶႃႈပိူၼ်ႈ ဝႃႈၼၼ် မၼ်းဢမ်ႇမီးၶႃႈၼႃႇ။ ဢၼ်တီႈၼႂ်းၸုမ်းၶူဝ်းၶဵဝ်ၶဝ် ဢဝ်ၵူၼ်းသိုၵ်းၵႂႃႇသွၼ်ၵၢၼ်သိုၵ်း ႁႂ်ႈပျႃးပုင်ၽၢင်ႁၢင်ႈသိုၵ်းၼၼ်ႉ ဢမ်ႇၸႂ်ႈသိုၵ်းတႆးၶႃႈ၊ ပဵၼ်သိုၵ်းဝႃႉတင်းပိုၵ်း။ ၵူၺ်းၵႃႈ ၵူၼ်းဢဝ်မႃးတၢင်ႇလူင်းၼၼ်ႉ ပဵၼ်ဢၢႆႈၸွမ်ပွမ်ဢွၼ်ႇၼႂ်းၶူဝ်းၶဵဝ်ၼၼ်ႉၵူၺ်းၼႃႇ။ ဢၢႆႈၸွမ်ပွမ်ဢၼ်ၼႂ်းၶူဝ်းၶဵဝ်ၼၼ်ႉ ၶဝ်တေႁဵတ်းႁိုဝ်တႄႉတႄႉ ၶဝ်တေၵႂႃႇတၢင်းလႂ်တႄႉတႄႉ ၶဝ်ဢမ်ႇၸၢင်ႈမိူဝ်ႈၼႆႉ ၶဝ်ၵၢင်မူတ်းယဝ်ႉဢႃႈ။ ၵိုတ်းသိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၵူၺ်းဢႃႈ။ ပေႃးဝႃႈၶဝ်လႅတ်းၵေႃႈ ၶဝ်ၵျွၵ်းၶဝ်ဢႃႇသီႇဢႃႈၼႆ။ ပေႃးဝႃႈၶဝ်ဢမ်ႇလႅတ်း ၶဝ်ၵေႃႈပၢႆႈၵႂႃႇ ၶဝ်ႈမိူင်းၶႄႇ ၶဝ်ႈမိူင်းထႆး ၶဝ်ႈမိူင်းလၢႆး ယဝ်ႉၼႃႇ၊ ၶဝ်ႈမိူင်းမၢၼ်ႈၼႆၼႆႉၵေႃႈ ယဝ်ႉၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ်ၼႆႉၵေႃႈ ၼႂ်းဝၼ်းမိူဝ်ႈၼႆႉ ဢဝ်ႁႅင်းဢၼ်ဝႃႈၼၼ်ႉ ၵိုတ်းႁႅင်းသိုၵ်းဝႃႉၵေႃႈယဝ်ႉဢႃႈ။ ႁႅင်းသိုၵ်းဝႃႉၼၼ်ႉ ၼမ်ဢေႃႈ။ ၵူၺ်းၵႃႈ ဝႃႉၵူႈၵေႃႉ ဢမ်ႇၸႂ်ႈတႆးႁႃႉၼႆ ဢၼ်ယူႇၼႂ်းၸုမ်းသိုၵ်းဝႃႉၼၼ်ႉၵေႃႈ ပႃးတႆးၶႃႈ။ ပေႃးဝႃႈယူႇၼႂ်းၼႃႈတီႈၶဝ်ၵုမ်းၵမ်ၼႆ ၶဝ်တိုၼ်းၵဵပ်းသိုၵ်း။ ၵွပ်ႈပိူဝ်ႈၶဝ်ၵဵပ်းသိုၵ်းၼၼ်ႉ ၶဝ်ဢၢၼ်းႁဵတ်းတႃႇၽႂ် ဢၢၼ်းႁဵတ်းတႃႇၸိူဝ်ႉၸၢတ်ႈ ဢၢၼ်းႁဵတ်းပၼ်တႃႇၸိူဝ်ႉၶိူဝ်းၶဝ်။ မိူၼ်ၸိူင်ႉၼင်ႇတႆးႁဝ်းၵႂႃႇယူႇၸွမ်းၵႄႈပိူၼ်ႈၵေႃႈ ၵႃႈလႆႈဢဝ်ပိူၼ်ႈဝႃႈၼၼ်ႉၼႃႇ ဢၼ်ၼၼ်ႉတႄႉပွင်ႇၸႂ်ယူႇ။ ၵူၺ်းၵႃႈ ၶႃႈဢမ်ႇပွင်ႇၸႂ် မိူၼ်ၸိူင်ႉၼင်ႇသိုၵ်းၶူဝ်းၶဵဝ်ၼၼ်ႉၼႃႇ။ သိုၵ်းၶူဝ်းၶဵဝ်ၼႆႉ ၼႃႈတီႈသွၼ်ႉ ၼႃႈတီႈထပ်းၵၼ် ၵူၼ်းမိူင်းလႆႈႁၢပ်ႇလႆႈဝႃႈ လႆႈသႂ်ႇလၢႆးၵၢၼ် ၸႃႉၵႂႃႇၸိူဝ်းၼႆႉ ၶႃႈႁဝ်းဢမ်ႇပွင်ႇၸႂ်လွင်ႈၼႆႉ။ ၶႃႈဢမ်ႇပွင်ႇၸႂ်ၶႃႈၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈဢမ်ႇပွင်ႇၸႂ်ၼႆႉ ၵိုတ်းတင်းၼမ်။ ၵူၺ်းၵႃႈ ၶႃႈႁဝ်းၶႂ်ႈထၢမ်တူၺ်း ၵူၼ်းၼႂ်းၶူဝ်းၶဵဝ် SSPP ဢၼ်ၵႆႉလႄႇမႃးလႃႇၸိူဝ်း ၶႂ်ႈထၢမ်တေႃႇတူဝ်တေႃႇတူဝ်ၶႃႈ။ ဢမ်ႇၸႂ်ႈၵေႃႉဢၼ်ၶႃႈႁဝ်းလႆႈဢုပ်ႇလီလီ ႁႂ်ႈလၢတ်ႈတေႃႇလီလီၼၼ်ႉၶႃႈၼႃႇ။ ၸၢၼ်ႈၶဝ်ႈမႃးလႃႇယဝ်ႉၵေႃႈ မီးႁူဝ်မီးႁၢင် မီးတီႈတႃမီးႁူဝ်ၸိူဝ်းၼၼ်ႉၼႃႇ။ ၶႃႈႁဝ်းၶႂ်ႈဢုပ်ႇလူၺ်ႈပုၼ်ႈသုၼ်ႇတူဝ်ၶဝ်ၵျႃႉ။ ၵူၺ်းၵႃႈ ၶဝ်ၸိူဝ်းၼႆႉ ႁဵတ်းသင်သမ်ႉႁတ်းဢုပ်ႇၶႃႈႁဝ်းၼႆ ၶႃႈႁဝ်းၵေႃႈဢမ်ႇပွင်ႇၸႂ်ၶႃႈၼေႃႈ။ ၶႃႈႁဝ်းၵေႃႈဢမ်ႇပွင်ႇၸႂ် ၵွပ်ႈသင်ၼႆ ၶဝ်ဢမ်ႇၵူဝ်ၶႃႈႁဝ်းလႃႇၼႆ။ ၼႂ်းမိူဝ်ႈၶဝ်ယူႇၼႂ်းတပ်ႉသိုၵ်းႁေ ပဵၼ်ၵေႃႉတႃႇတေတွပ်ႇၵူၼ်းမိူင်း ယဝ်ႉၵေႃႈ ၶႃႈႁဝ်းပဵၼ်ၵူၼ်းမိူင်း တၢင်တူဝ်ၵူၼ်းမိူင်းႁေ တႃႇတေလၢတ်ႈတေႃႇၶဝ်ၼၼ်ႉၼႆ ၶဝ်သမ်ႉၶႂ်ႈႁတ်းလၢတ်ႈတေႃႇ မၼ်းပဵၼ်ၸိူင်ႉႁိုဝ်ၼၼ်ႉ။ ပေႃႇလသီႇဢၼ်ဝႃႈၼႆႉ မၼ်းပဵၼ်လွင်ႈဢၼ် လူဝ်ႇဝႆႉၼမ်ႉၼၵ်းတႄႉတႄႉၶႃႈ။ ပေႃးဝႃႈ ပေႃႇလသီႇဢမ်ႇမီးၼမ်ႉၼၵ်း ပေႃႇလသီႇဢၼ်တီႈႁဵတ်းယူႇၼၼ်ႉ ဢမ်ႇႁူႉ ပေႃးၼႆၸိုင် မၼ်းထိုင်တီႈယိူင်းမၢႆလႆႈသေပွၵ်ႈဢႃႈၼႃႇ မၼ်းထိုင်တီႈယိူင်းမၢႆလႆႈသေပွၵ်ႈ။ ၵွပ်ႈၼၼ်လႄႈ တႃႇတေထိုင်ယိူင်းမၢႆလႆႈၼၼ်ႉ လူဝ်ႇလႆႈၸႂ်ႉၶၢဝ်းယၢမ်း လူဝ်ႇလႆႈၸႂ်ႉတၢင်းႁူႉ လူဝ်ႇလႆႈၸႂ်ႉဢွၵ်းဢေႃ လူဝ်ႇလႆႈၸႂ်ႉၸၢႆးပၢႆးပိၺ်ႇၺႃႇ ဢၼ်ၼႆႉၶႃႈၼႆႉၼႃႇ ပီႈၼွင်ႉၶဝ်။ ပေႃးဝႃႈပၢႆးပိၺ်ႇၺႃႇဢမ်ႇမီး ပၢႆးဝူၼ်ႉဢမ်ႇႁၼ် ၸုင်ၸၼ်ဢမ်ႇထိုင်ၶိုၼ်ႈသၢင်ႈလႆႈၼႆ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ်ဢွၼ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ယွမ်းႁဵတ်းၶီႈၶႃႈဝႃႉ ဢၼ်တႃႇတေမႃးပိုတ်ႇပၢင်တိုၵ်းၸူးသိုၵ်းထႆးယူႇၼၼ်ႉၵေႃႈ ၵွပ်ႈသင် ၶဝ်တဵၵ်းတဵင်ဢထမ်ႇမ ၵဵပ်းၶဝ်ႈၵဵပ်းငိုၼ်း ယွၼ်းၶဝ်ႈယွၼ်းငိုၼ်းၵူၼ်းမိူင်းယူႇၼၼ်ႉၼႆႉ ၶဝ်ႁူႉယဝ်ႉဝႃႈ ဝႃႉတင်းထႆးၼႆႉ တေပဵၼ်ပၢင်တိုၵ်းၵၼ်ႁိုဝ် ပေႃးဝႃႉဢမ်ႇယွမ်းၵေႃႈ တိုၼ်းတေလႆႈပဵၼ်ပၢင်တိုၵ်းတႄႉၼႆ။ ၵမ်းၼႆႉ ပေႃးပဵၼ်ပၢင်တိုၵ်းတႄႉၼႆ ၼႂ်းၸုမ်းၶူဝ်းၶဵဝ် SSPP ၼႆႉ လူဝ်ႇလႆႈဢဝ်ၶဝ်ႈဢဝ်ၼမ်ႉဢဝ်ငိုၼ်းၼၼ်ႉ သူင်ႇၸွႆႈၸုမ်းသိုၵ်းဝႃႉ။ ၵမ်းၼႆႉ သူင်ႇၸွႆႈၸုမ်းသိုၵ်းဝႃႉၼႆ ၶဝ်ၵေႃႈတေဢဝ် ဝႃႉၵေႃႈတေဝႃႈ ၼႆၵေႃႈတေပႃးၸုမ်းၶူဝ်းလၢႆးသင်သင်ၸိူဝ်းၼႆႉ ၼႆ သူၵေႃႈတေလႆႈၶဝ်ႈပႃးၼႆ။ ဢၼ်ၼႆႉၵေႃႈ ၶဝ်လႆႈတေဢဝ်လႄႈ ၼႃႈတိူဝ်းတီႈၼႆႈ ၶဝ်ႈတိုၵ်းယိုဝ်းၶူဝ်းလၢႆးထႅင်ႈ။ ဢၼ်ၼႆႉၵေႃႈ တေလႆႈပႃး တႆးငိူဝ်ႈ SSPP ၼၼ်ႉ တႆးငိူဝ်ႈၶူဝ်းၶဵဝ်ၼၼ်ႉ တၢႆထႅင်ႈၶႃႈၼႃႇ။ ပေႃးပီႈၼွင်ႉၶဝ် ပႆႇပွင်ႇၸႂ်ဢၼ်ၼႆႉ ၵွႆးၵွႆး သပ်းလႅင်းၵႂႃႇ ပွၵ်ႈဢိတ်းပွၵ်ႈဢွတ်းၶႃႈ တေၶဝ် တေပွင်ႇၸႂ်ၵႂႃႇၵွႆး။ ပေႃးဝႃႈပႆႇပွင်ႇၸႂ်ၼႆ ၶႃႈၵေႃႈဢမ်ႇၸၢင်ႈလၢတ်ႈၸိူင်ႉႁိုဝ်ၵေႃႈၶႃႈၼေႃႈ။ ပေႃးဝႃႈဢမ်ႇပွင်ႇၸႂ်ၼႆ ၶႃႈၵေႃႈဢမ်ႇၸၢင်ႈလၢတ်ႈၸိူင်ႉႁိုဝ်ၵေႃႈ ၵူၺ်းၵႃႈဝႃႈ ပေႃးပွင်ႇၸႂ်ၵေႃႈ ႁႂ်ႈဝႃႈပဵၼ်လွင်ႈလီ၊ ပေႃးဢမ်ႇပွင်ႇၸႂ်ၼႆၵေႃႈ သမ်ႉတေဝႃႈ ၶႃႈပဵၼ်လွင်ႈသႄႉၼႄး။ မိူၼ်ၸိူင်ႉၼင်ႇ ဢၼ်တၢႆၼႂ်းပၢင်တိုၵ်းၼႆႉၼႆ သိုၵ်းဝႃႉၵေႃႈတၢႆၶႃႈ။ ၵူၺ်းၵႃႈဝႃႈ ဢၼ်ၶဝ်ႈမႃးပၢင်တိုၵ်းၼႆႉၼႆ ၶဝ်တမ်းယၢမ်ႈၶဝ်ႈပၢင်တိုၵ်းသေပွၵ်ႈၼႃႇ။ သင်ဝႃႈ RCSS ၶိုၼ်ႈမိူဝ်းပွတ်းႁွင်ႇၼႆ ၶဝ်တမ်းလႆႈပိုတ်းယိုဝ်း ၶဝ်တမ်းလႆႈတိုၵ်းၽႂ်မႃးသေပွၵ်ႈ။ ၵမ်းၼႆႉ ဢၼ်ၶဝ်တိုၵ်းၼႆႉ သမ်ႉလႆႈတိုၵ်း RCSS ၵူၺ်း။ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် SSPP ၵေႃႈ ဢမ်ႇယၢမ်ႈတိုၵ်းၽႂ် ဢမ်ႇယၢမ်ႈယိုဝ်းၽႂ်။ ၵမ်းၼႆႉ မိူၼ်ၸိူင်ႉၼင်ႇ SSPP ၶူဝ်းၶဵဝ် ဢၼ်ဝႃႈ သိုၵ်းၶူဝ်းၶဵဝ်ၼႆႉ ပိူၼ်ႈႁေႃႈၵူၼ်းၶဝ် ၶိုၼ်ႈၵႃးပေႃးတႅၵ်ႇ ၼႃႇႁေမူ ၼႃႇႁေဝူဝ်းႁေၵႂၢႆးဢႃႈ တမ်းႁတ်းမၢင်ပိူၼ်ႈႁေၵမ်း။ ဢၼ်ၼႆႉၵေႃႈ မၼ်းပဵၼ်ဝႃႈ ဢေႃႈ ဢၵျၢင်ႉတႆး ဢၼ်ပိူၼ်ႈထၢင်ႇလဵၵ်ႉႁဝ်းယူႇၼႆႉ မၼ်းပဵၼ်လူၺ်ႈ ၸွမ်းလွင်ႈတၢင်း ဢၼ်ၶူဝ်းၶဵဝ် SSPP ၶဝ်ႁဵတ်းပဵၼ်ၼၼ်ႉ ၸိူင်ႉၼႆႁႃႉၼႆ ဢၼ်ၼႆႉၵေႃႈ လူဝ်ႇလႆႈပွင်ႇၸႂ်ၵၼ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢမ်ႇပွင်ႇၸႂ်တီႈၼႆႈ ႁဝ်းၶႃႈဢမ်ႇၸၢင်ႈၵႂႃႇတၢင်းလႂ် ႁဝ်းၶႃႈဢမ်ႇၸၢင်ႈထိုင်ယိူင်းမၢႆလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ SSPP ၶဝ်ယွၼ်းၶဝ်ႈယွၼ်းငိုၼ်းလႄႈ တီႈၼၼ်ႈတီႈၼႆႈ ၵႃႈၼၼ်ႉၵႃႈၼႆႉ ယွၼ်းႁူဝ်သိပ်းတေႃးမၼ်းၼႆႉ လႅပ်ႈတေပဵၼ်ပၢင်တိုၵ်းၵၼ်တင်းထႆး ၸွမ်းၶႅပ်ႇလႅၼ်လိၼ် တႆးထႆး မိူၼ်ၸိူင်ႉၼင်ႇ ၸွမ်းႁိမ်း တေဢဝ်တႃႈၶီႈလဵၵ်းၵႂႃႇထိုင်ႁူဝ်မိူင်းပုၼ်ႉၶႃႈၼႃႇ။ ၸွမ်းၶႅပ်ႇလႅၼ်လိၼ်ၼႆႉ တေသုၵ်ႉမိူၼ်ၼၼ်ၶႃႈ။ ဢၼ်ၼႆႉၵေႃႈ ၸွမ်းၶႅပ်ႇလႅၼ်လိၼ်ၼႆႉ သမ်ႉမီးၵူၼ်းပၢႆႈၽေးထႅင်ႈ မိူၼ်ၸိူင်ႉၼင်ႇ မိူင်းသႁရတ်ႉဢမေႇရိၵႃႇ ႁိုဝ် လူင်ပွင်ၸိုင်ႈသႁရတ်ႉဢမေႇရိၵႃႇ ဢၼ်ၶဝ်လႆႈလူင်ပွင်ၸိုင်ႈမႂ်ႇၼႆႉ ၶဝ်သင်ႇပိၵ်ႉပႅတ်ႈ ႁူင်းယႃၸွမ်းလႅၼ်လိၼ် တီႈဢၼ်ပဵၼ်ႁူင်းယႃၵူၼ်းပၢႆႈၽေးဝႃႈၼၼ်ႉ သင်ႇပိၵ်ႉပႅတ်ႈၼႆႉ။ ဢၼ်ၼႆႉၵေႃႈ ၵူၼ်းမိူင်းႁဝ်းၶႃႈ တေတူၵ်းတၢင်းတုၵ်ႉၶယၢပ်ႇၽိုတ်ႇထႅင်ႈထႅင်ႈၼႆႉ။ ပေႃးတူၵ်းတၢင်းတုၵ်ႉၶယၢပ်ႇၽိုတ်ႇထႅင်ႈၼႆ မၼ်းတေႁိုဝ်လႃႇၼႆ ႁဝ်းဢမ်ႇၸၢင်ႈၸွႆႈၵၼ်လႆႈႁႃႉ။ ၵမ်းၼႆႉ မိူၼ်ၸိူင်ႉၼင်ႇမိူင်းႁိမ်းႁွမ်း မိူၼ်ၸိူင်ႉၼင်ႇမိူင်းထႆး ဢၼ်ပိူၼ်ႈမီးၸႂ်မႅတ်ႉတႃႇတြႃးၼၼ်ႉၼႆႉ တေလႆႈႁပ်ႉလွင်ႈတၢင်းၸွႆႈထႅမ်လႄႈ တေလႆႈဢွၵ်ႇငိုၼ်းတွင်းၵၼ်ထႅင်ႈ တင်းၼမ်တင်းလၢႆၶဝ်ၼႆႉၼႃႇ။ ဢၼ်ၼႆႉၵေႃႈ ၽႃႇၶႂ်ႈဝူၼ်ႉၶႃႈ ၼႂ်းၸုမ်းလႅၼ်လိၼ်ၼႆႉၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။